မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 29 လိူၼ်ထူၼ်ႈ 11 ပီ 2025 ၼႆႉလႄႈ ၶၢဝ်ႇလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ဝဵင်းလူင်ႁၢတ်ႇယႂ်ႇ ဝၢႆးလင်ၼမ်ႉထူမ်ႈ မီးၵူၼ်းလူႉတၢႆ 85 ၵေႃႉ လူင်ပွင်ၸိုင်ႈတေၸွႆႈထႅမ် ၵေႃႉ 2 လၢၼ်ႉ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းတဢၢင်း TNLA ၶုတ်းၶူဝ်းၶွင်ငဝ်ႈတိုၼ်း ဢွၵ်ႇၵႂႃႇတင်းၼမ် တီႈမိူင်းၵုတ်ႈ။ ႁူဝ်ၶေႃႈၶၢဝ်ႇထီႉသၢမ် တပ်ႉသိုၵ်းမၢၼ်ႈ ၶဝ်ႈၽဵဝ်ႈတီႉၺွပ်း ၸုမ်းၸႃးၽႅၼ်ႉ ၼႂ်းၸႄႈဝဵင်းမိူင်းၼွင် ဢၼ်ၵိုတ်းဝႆႉၵေႃႈ မီးထႅင်ႈတင်းၼမ် ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ဝဵင်းလူင်ႁၢတ်ႇယႂ်ႇ ဝၢႆးလင်ၼမ်ႉထူမ်ႈ မီးၵူၼ်းလူႉတၢႆ 85 ၵေႃႉ လူင်ပွင်ၸိုင်ႈတေၸွႆႈထႅမ် ၵေႃႉ 2 လၢၼ်ႉ ၼႆၸွမ်းၵၼ်ၶႃႈ။ ဝဵင်းႁၢတ်ႇယႂ်ႇ ၼႂ်းၸႄႈတွၼ်ႈသူင်ၶလႃ မိူင်းတႆးပွတ်းၸၢၼ်း ဢၼ်ၺႃးၽေးသၽႃႇဝၼမ်ႉထူမ်ႈႁၢဝ်ႈႁႅင်းမႃး ၶၢဝ်းတၢင်း 5 ဝၼ်းပၢႆၼၼ်ႉ ထိုင်မႃးၼႂ်းဝၼ်းထီႉ 27 11 လိူၼ် 2025 မိူဝ်ႈၼႂ်ၸဝ်ႉ ၼမ်ႉယုပ်ႈယွမ်းလူင်းၵႂႃႇၶိုၼ်းလွႆးလွႆး ၼႆၶႃႈဢေႃႈ။ ၵူၼ်းမိူင်းၸိူဝ်းပၢႆႈၼမ်ႉ ၸိူဝ်းၶမ်ယူႇဝႆႉၼႂ်းၼမ်ႉမႃး ၶၢဝ်းတၢင်း 4-5 ဝၼ်း ဢွၼ်ၵၼ်ၽဵဝ်ႈလၢင်ႉ ႁဵတ်းလွင်ႈမူတ်းသႂ် ဢၼ်လူႉလႅဝ် ၼႂ်းၵႄႈလိၼ်ၵူၼ်ႇလိၼ်ဢုင်။ ၽၢႆႇၸွႆႈထႅမ်ၶဝ်ၵေႃႈ ဢဝ်ၶဝ်ႈၼမ်ႉတၢင်းၵိၼ် ယႃႈယႃ ၸွမ်းၸႅၵ်ႇ။ ၵူၼ်းၵမ်ႈၼမ် ဢၼ်ၶမ်ယူႇၼႂ်းၼမ်ႉၼၼ်ႉ ဢမ်ႇလႆႈၵိၼ်သင်လႄႈ ႁႅင်းဢူၼ်ႈသေ လူမ်ႉယူႇဝႆႉ။ မၢင်တီႈၵေႃႈ လႆႈႁၼ်ပဵၼ်တူဝ်တၢႆဝႆႉ ၵူၺ်းၵႃႈ သဵၼ်ႈမၢႆၵူၼ်းတၢႆ ပႆႇတႅတ်ႈတေႃး။ လၢမ်းၶၢတ်ႈဝႃႈ ၼမ်ႉထူမ်ႈပွၵ်ႈၼႆႉ တေမီးၵူၼ်းတၢႆ မွၵ်ႈ 100 ၵေႃႉ ၸိူဝ်းၼႆႉ ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈၼႂ်းဝၼ်းထီႉ 28 ယၢမ်းႁူဝ်ၶမ်ႈ 4 မူင်း မိူဝ်ႈဝႃးၼႆႉ ၽၢႆႇၵႄႈလိတ်ႈပၼ်ႁႃပျႃႉသၼႃႇ လွင်ႈၽေးသၽႃႇဝၶဝ် ႁဵတ်းပၢင်သပ်းၸႅင်ႈၶၢဝ်ႇဝႃႈ ၸွမ်းၼင်ႇႁူင်းယႃလူင်ႁၢတ်ႇယႂ်ႇၶဝ် လၢတ်ႈမႃးတႄႉ မီးၵူၼ်းလူႉတၢႆ တင်းသဵင်ႈ 85 ၵေႃႉ၊ ဢၼ်တၢႆၵွပ်ႈၼမ်ႉထူမ်ႈ မီး 55 ၵေႃႉ၊ ထႅင်ႈ 30 တႄႉ တၢႆယွၼ်ႉတၢင်ႇမဵဝ်း ၼႆၶႃႈဢေႃႈ။ ပုၼ်ႈတႃႇၸိူဝ်းဢၼ်လႆႈလူႉတၢႆၵႂႃႇ ယွၼ်ႉၽေးသၽႃႇဝၼမ်ႉထူမ်ႈၼၼ်ႉ ယူႇတီႈလူင်ပွင်ၸိုင်ႈထႆး တေၸွႆႈထႅမ်ပၼ် ယေးၵေႃႉလႂ် 2 လၢၼ်ႉဝၢတ်ႇ ၼႆၶႃႈ။ ပုၼ်ႈတႃႇၵူၼ်းၸိူဝ်းလႆႈၶမ်ယူႇၼႂ်းၼမ်ႉသမ်ႉ တၢင်းၽၢႆႇလူင်ပွင်ၸိုင်ႈ လႆႈၸႅၵ်ႇပၼ် ထူင်ၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃ တႃႇ 1 လၢၼ်ႉ၊ လႆႈၸွႆႈဢဝ်ဢွၵ်ႇပၼ် ၵူၼ်းၶမ်ၼႂ်းၼမ်ႉ တႃႇ 3492 ၵေႃႉ။ တႃႇတေမူၼ်ႉမႄးပူၵ်းပွင်ၶိုၼ်းဝၢၼ်ႈဝဵင်းလႄႈ ၽဝလွင်ႈယူႇၵိၼ်ၵူၼ်းမိူင်း ႁႂ်ႈပေႃးမိူၼ်ၵဝ်ႇၶိုၼ်းၼၼ်ႉၵေႃႈ လႆႈဝၢင်းၽႅၼ်ၼႃႈၵၢၼ်ၶၢဝ်းပွတ်း ၼႃႈၵၢၼ်ၶၢဝ်းယၢဝ်းသေ ၶပ်းၶိုင်ၵႂႃႇ ၼႆၶႃႈ။ ၼမ်ႉထူမ်ႈမိူင်းထႆးပွတ်းၸၢၼ်း ပွၵ်ႈၼႆႉ ဢမ်ႇၵႃးဝဵင်းႁၢတ်ႇယႂ်ႇ ၸႄႈတွၼ်ႈသူင်ၶလႃၵူၺ်း ယင်းမီးထႅင်ႈ ၸႄႈတွၼ်ႈသုရတ်ႉထႃးၼီး၊ ၼၶွၼ်းသီထမ်ႇမရၢတ်ႈ လႄႈ တရၢင်း၊ ၽတ်ႉထလုင်း၊ ပတ်ႉတၼီး၊ ယလႃး၊ ၼရႃႇတီႇဝၢတ်ႈ၊ သတုၼ်း ၸဵမ်ၸိူဝ်းၼႆႉ တင်းသဵင်ႈမီးၵဝ်ႈၸႄႈတွၼ်ႈ 105 ၸႄႈဝဵင်း 708 ဢိူင်ႇ ႁူမ်ႈမူႇဝၢၼ်ႈတင်းမူတ်း 5243 မူႇဝၢၼ်ႈ မုင်ႉႁေႃႁိူၼ်း 178,617 လင် ၵူၼ်းမိူင်းတင်းသဵင်ႈ 2,953,206 ၵေႃႉ လႆႈထူပ်းၽေးၼမ်ႉ ၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းတဢၢင်း TNLA ၶုတ်းၶူဝ်းၶွင်ငဝ်ႈတိုၼ်း ဢွၵ်ႇၵႂႃႇတင်းၼမ် တီႈမိူင်းၵုတ်ႈ ၼႆၸွမ်းၵၼ်ၶႃႈ။ သိုၵ်းတဢၢင်းပိုၼ်ၽၢဝ်ႇ ယိုတ်းလႆႈဝဵင်းမိူင်းၵုတ်ႈ မိူဝ်ႈၵၢင်ပီ 2024 ဝၢႆးလင် သိုၵ်းတဢၢင်းမႃးၽွင်းငမ်းဝဵင်းမိူင်းၵုတ်ႈယဝ်ႉ မီးၵၢၼ်ၶုတ်းဢဝ်ၶူဝ်းၶွင်ငဝ်ႈတိုၼ်း ဢွၵ်ႇၵႂႃႇတင်းၼမ်။ ဝဵင်းမိူင်းၵုတ်ႈၼႆႉ ပဵၼ်ဝဵင်းဢၼ်မီးသႅင်လီ သႅင်ၶႅမ်ႉ သႅင်ၵႃႈၶၼ်ယႂ်ႇၵိုၵ်းပိုၼ်း ဢွၵ်ႇၼမ်တီႈသုတ်း။ ပဵၼ်ဝဵင်းဢၼ်ပဵၼ်ၵၢၼ်ၶုတ်းသႅင် ပဵၼ်ငဝ်ႈသေ မီးၶွမ်ႇပၼီႇလၢႆလၢႆတီႈ မႃးလူင်းတိုၼ်းလၢင်းၶုတ်းသႅင်။ ထိုင်ပၢၼ်သိုၵ်းတဢၢင်းမႃးၽွင်းငမ်းဝဵင်းယဝ်ႉ ပၼ်ၶွင်ႉၶွမ်ႇပၼီႇၶႄႇလႄႈ သိုၵ်းၵူဝ်းၵၢင်ႉၶဝ် မႃးၶုတ်းသႅင် ၼႂ်းဝဵင်းမိူင်းၵုတ်ႈသေတႃႉ တႃႇၵူၼ်းမိူင်းတေလႆႈၶႂၢင်ႉၶုတ်းသႅင်ၼၼ်ႉ မီးၶၵ်ႉတွၼ်ႈၼမ်လၢႆလႄႈ ယၢပ်ႇၵိၼ်းႁႅင်းတႄႉတႄႉ ၼႆၶႃႈဢေႃႈ။ ၵုမ်းလႆႈဝဵင်းမိူင်းၵုတ်ႈယဝ်ႉ ႁိုင် 3 လိူၼ် သိုၵ်းတဢၢင်းၶွတ်ႇၽွတ်ႈၶွမ်ႇမတီႇၽၢႆႇၸတ်းၵၢၼ် ၵၢၼ်ၶုတ်းသႅင်ၼႂ်းမိူင်းၵုတ်ႈ။ ဝၢႆးလင်ၶွတ်ႇၽွတ်ႈၶွမ်ႇမတီႇၽၢႆႇၸတ်းၵၢၼ် ၵၢၼ်ၶုတ်းသႅင်ယဝ်ႉ ဢမ်ႇႁိုင်သင် ၶဝ်ၵႂႃႇၶုတ်းဢဝ်သႅင် တီႈၵွၵ်ႉၵုင်းလႄႈ ယၢမ်းလဵဝ် ၼႃႈတီႈၼၼ်ႉ ပေႃးလူႉၵွႆၵႂႃႇတင်းၼမ်ၼႆ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၼၢင်းယိင်းၼႂ်းဝဵင်းမိူင်းၵုတ်ႈၵေႃႉၼိုင်ႈလၢတ်ႈဝႃႈ ၶဝ်မႃးၶုတ်းဢဝ်သႅင်လီ သႅင်ၶႅမ်ႉ တီႈၵွၵ်ႉၵုင်းၼႆႉ ၵႂႃႇတင်းၼမ်ယဝ်ႉ။ တွၼ်ႈတႃႇၵူၼ်းၼႂ်းပိုၼ်ႉတီႈတႄႉ ဢမ်ႇလိူဝ်သင်ယဝ်ႉၶႃႈ။ ၶုတ်းဢဝ်ၶူဝ်းၶွင်ငဝ်ႈတိုၼ်း ဢၼ်မီးတႂ်ႈလိၼ်ၵူၺ်းဢမ်ႇၵႃး မႆႉသၵ်းဢၼ်ၽုၵ်ႇဝႆႉၸိူဝ်းၼၼ်ႉၵေႃႈ ဢဝ်ၵႂႃႇပႃးတင်းၼမ်။ ၼႂ်းႁဵတ်းသၢင်ႈသိုၵ်းတဢၢင်းၶဝ်ၼႆႉ ႁၢႆႉၸႃႉႁႅင်းတႄႉၶႃႈ ၼႆယူႇ။ ၵူၼ်းၸၢႆးၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈ သိုပ်ႇလၢတ်ႈဝႃႈ ဝဵင်းမိူင်းၵုတ်ႈ လူႉလႅဝ်သဵင်ႈမူတ်းယဝ်ႉၶႃႈ။ ယၢမ်းလဵဝ် ၽွင်းသိုၵ်းတဢၢင်းတေဢွၵ်ႇဝဵင်းၵႂႃႇၼၼ်ႉ ၶဝ်တေႃႉပႃး ၶူဝ်းႁိူၼ်းၶူဝ်းယေး ၵူၼ်းၼႂ်းပိုၼ်ႉတီႈလႄႈ ၶူဝ်းၶွင်ဢွၵ်ႇၼႂ်းထိူၼ်ႇၸိူဝ်းၼႆႉၵေႃႈ ဢဝ်ၵႂႃႇပႃးတင်းၼမ်ဢေႃႈ ၼႆယဝ်ႉ။ ဝဵင်းမိူင်းၵုတ်ႈၼႆႉ ယွၼ်ႉမီးၶၢဝ်ႇလိုဝ်းဝႃႈ သိုၵ်းမၢၼ်ႈၸၢင်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇၼႆလႄႈ ၵူၼ်းမိူင်းၵုတ်ႈ ပၢႆႈဢွၵ်ႇဝဵင်းမိူင်းၵုတ်ႈၵၼ် မိူင်းပေႃးယဵၼ်။ တေႃႇထိုင်ဝူင်ႈလိုၼ်းသုတ်း ၼူဝ်ႇဝႅမ်ႇပႃႇ 2025 ၼႆႉ ႁူဝ်ၼပ်ႉၵူၼ်းၼႂ်းမိူင်းၵုတ်ႈ ယွမ်းလူင်းၵႂႃႇပဵၼ်ၶိုင်ႈ ၼႆၶႃႈဢေႃႈ။ သိုၵ်းတဢၢင်းၶဝ် ဢုပ်ႉဢဝ်လႆႈလၢႆလိူၼ်ၵူၺ်း ၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢဝ်ၵႂႃႇၶူဝ်းသၽႃႇဝတင်းၼမ် ဢၼ်ပဵၼ်သႅင်လႄႈ ဢၼ်ပဵၼ်ၶူဝ်းၶွင် တႂ်ႈလိၼ်ၼိူဝ်လိၼ်ၸိူဝ်းၼႆႉ ဢဝ်ၵႂႃႇတင်းၼမ် ၼႆၶႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ တပ်ႉသိုၵ်းမၢၼ်ႈ ၶဝ်ႈၽဵဝ်ႈတီႉၺွပ်း ၸုမ်းၸႃးၽႅၼ်ႉ ၼႂ်းၸႄႈဝဵင်းမိူင်းၼွင် ဢၼ်ၵိုတ်းဝႆႉ မီးထႅင်ႈတင်းၼမ် ၼႆၸွမ်းၵၼ်ၶႃႈ။ တပ်ႉသိုၵ်းမၢၼ်ႈ တီႈၸႄႈဝဵင်းမိူင်းၼွင် ၸိုင်ႈတႆးပွတ်းၸၢၼ်း ၶဝ်ႈၽဵဝ်ႈဢွင်ႈတီႈ ၸုမ်းၸႃးၽႅၼ်ႉၶႄႇ ဢၼ်မီးသိုၵ်းၵူၼ်းမိူင်း ဢဝ်ႁူမ်ႇလူမ်ႈပၼ်ၼၼ်ႉသေ တီႉၺွပ်းလႆႈ ၵူၼ်း 34 ၵေႃႉ၊ ၼႂ်းၼၼ်ႉ ပႃးၸၢဝ်းၶႄႇ 26 ၵေႃႉ၊ ၵူၼ်းမိူင်းႁူမ်ႈတုမ် ပႅတ်ႇၵေႃႉ ဢိၵ်ႇတင်း ၶိူင်ႈၵွင်ႈၵၢင်ႇ ၶိူင်ႈၸႂ်ႉၶူဝ်းတိုဝ်း ဢၼ်ၵဵဝ်ႇၶွင်ႈတင်းၼမ်ၼႆ ၶွင်ႇသီႇသိုၵ်း ဢွၵ်ႇၶၢဝ်ႇဝႆႉၼင်ႇၼႆ။ ၼွၵ်ႈသေ တီႉၺွပ်းလႆႈ ၵူၼ်းၸုမ်းၸႃးၽႅၼ်ႉယဝ်ႉ တီႉၺွပ်းလႆႈပႃးတင်း ၵွင်ႈ MA 1 ၼိုင်ႈလဝ်း၊ ၵွင်ႈ MA 13 ၼိုင်ႈလဝ်း၊ ၵွင်ႈ AK 12 ၼိုင်ႈလဝ်း၊ ၵွင်ႈၵႃႇပႅင်ႇ ၼိုင်ႈလဝ်း၊ မၢၵ်ႇၵွင်ႈ 9 mm ၼိုင်ႈဢႅပ်ႇ၊ မၢၵ်ႇၵွင်ႈ 12 V သွင်ဢႅပ်ႇ၊ မၢၵ်ႇၵွင်ႈ 9 mm ၼိုင်ႈမႅၵ်ႉ၊ မၢၵ်ႇၵွင်ႈ AK ၼိုင်ႈမႅၵ်ႉ၊ မၢၵ်ႇၵွင်ႈၵႃႇပႅင်ႇ ၼိုင်ႈမႅၵ်ႉ ၸိူဝ်းၼႆႉ ၼႆၶႃႈဢေႃႈ။ လွင်ႈသိုၵ်းမၢၼ်ႈ ၶဝ်ႈၽဵဝ်ႈၼၼ်ႉတႄႉ ပဵၼ်ၼႂ်းၵႄႈဝၼ်းထီႉ 24 လိူၼ်ၼူဝ်ႇဝႅမ်ႇပႃႇလႄႈ ၼႂ်းဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ ဢၼ်တင်ႈႁဵတ်းၵၢၼ်ဝႆႉယူႇ ႁိမ်းဝၢၼ်ႈၼွင်တဝ်း ၵွင်းႁႆးလႄႈ ဝၢၼ်ႈၵျွင်း ၸႄႈဝဵင်းမိူင်းၼွင် ၼႆယဝ်ႉ။ ပိၵ်ႉသမ်ႉဝႃႈ ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈၽဵဝ်ႈတီႉၺွပ်းသေတႃႉ တေႃႇတႄႉ တီႉၺွပ်းလႆႈၵမ်ႈၽွင်ႈၵူၺ်းလႄႈ တၢင်းၼႂ်းပိုၼ်ႉတီႈ ဝဵင်းၵေးသီးၼႆႉ ၸုမ်းၸႃးၽႅၼ်ႉ တိုၵ်ႉၵိုတ်းဝႆႉထႅင်ႈတင်းၼမ် ၸုမ်းယိပ်းၵွင်ႈၵၢင်ႇတင်းၼမ်ယူႇၼႆ ၵူၼ်းပိုၼ်ႉတီႈၶဝ် လၢတ်ႈၼႄၼင်ႇၼႆ။ ၵူၼ်းပိုၼ်ႉတီႈလၢတ်ႈၼႄဝႃႈ ၼႂ်းပိုၼ်ႉတီႈ ၸႄႈဝဵင်းမိူင်းၼွင် မိူင်းၵိုင် ၵေးသီး ၸိူဝ်းၼႆႉ တီႈတင်ႈၸုမ်းၸႃးၽႅၼ်ႉ တင်းမူတ်း တေမီးယူႇမွၵ်ႈ 758 ဢွင်ႈတီႈ။ တီႈၼွင်တဝ်း မိူင်းၼွင်လႄႈ တီႈၼႂ်းႁူၺ်ႈယုၵ်ႉ ဢိူင်ႇမိူင်းၶုၼ် မိူင်းၵိုင် ၸိူဝ်းၼႆႉ မီးၸမ်ၵၼ်ဝႆႉ မိူဝ်ႈလဵဝ် တိုၵ်ႉၺွပ်းလႆႈဢိတ်းဢွတ်းၵူၺ်း။ ၸုမ်းၶႄႇၵျႃးၽႅၼ်ႉ ၸိူဝ်းၼႆႉ ၵိုတ်းဝႆႉ ၸိူဝ်းႁိမ်းႁွမ်းၼၼ်ႉၵေႃႈ တိုၵ်ႉမီးထႅင်ႈတင်းၼမ်ယူႇ ဝႃႈၼႆၶႃႈဢေႃႈ။ တပ်ႉသိုၵ်းပျီႇတူႉၸိတ်ႉ 758 ၼႆႉ ဢၼ်ယူႇတႂ်ႈၵုမ်းၵမ် သိုၵ်းငဝ်ႈငုၼ်းတိူင်းသိုၵ်းၶူဝ်လမ် မိူဝ်ႈဢွၼ်တၢင်းၼႆႉ ပဵၼ်တပ်ႉၸုမ်းၼိုင်ႈ ပႃႈတႂ်ႈ RCSS သေတႃႉ ၽၢတ်ႇဢွၵ်ႇ RCSS သေ ဝၢင်းၶိူင်ႈပၼ်သိုၵ်းမၢၼ်ႈ တီႈဝဵင်းလၢႆးၶႃႈ မိူဝ်ႈပီ 2006 သေယဝ်ႉ ႁဵတ်းပျီႇတူႉၸိတ်ႉ ယူႇပႃႈတႂ်ႈသိုၵ်းမၢၼ်ႈၵုမ်းၵမ်ၵႂႃႇ ၼႆၶႃႈဢေႃႈ။ ယၢမ်းလဵဝ် ၽူႈၵွၼ်းတပ်ႉၸုမ်းပျီႇတူႉၸိတ်ႉ 758 ၼႆႉ ပဵၼ်လုင်းတေႃးၼႃႉ ႁွင်ႉလုင်းဢွင်ႇယုၼ်ႉ မီးလုၵ်ႈၸၢႆးမၼ်း ၸၢႆးသိူင်းၸိုၼ်ႈၼႆႉၵေႃႈ ဢဝ်ပုၼ်ႈၽွၼ်း ပဵၼ်ၽူႈၵုမ်းၵမ်တူၺ်းထိုင် ဢဝ်ႁူမ်ႇလူမ်ႈပၼ် ၵၢၼ်ၸုမ်းၶႄႇၵျႃးၽႅၼ်ႉၼႆ ၵူၼ်းပိုၼ်ႉတီႈၶဝ် လၢတ်ႈၼႄၼင်ႇၼႆ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ၸုမ်းၵျႃးၽႅၼ်ႉၶႄႇ ဢၼ်ႁဵတ်းၵၢၼ်လႅၼ်ငိုၼ်းၼိူဝ်ဢွၼ်ႊလၢႆႊ ဢၼ်လုၵ်ႉတၢင်ႇတီႈမႃးၼၼ်ႉ တိုၵ်ႉသိုပ်ႇၸွတ်ႇၽႄႈ တင်ႈပၵ်းသဝ်းဝႆႉ ၸွမ်းၼႂ်းထိူၼ်ႇ ၼႂ်းမိူင်းတႆးပွတ်းၸၢၼ်း မိူၼ်ၼင်ႇ ၼႂ်းၸႄႈဝဵင်းမိူင်းသူႈ မိူင်းၼွင် လၢႆးၶႃႈ ၶူဝ်လမ် ၵုၼ်ႁဵင် ႁူဝ်ပူင်း ၸိူဝ်းၼႆႉသေ မီးၸုမ်းသိုၵ်းလႄႈ ပျီႇတူႉၸိတ်ႉၶဝ်ၵေႃႈ ဢဝ်ပုၼ်ႈၽွၼ်း ႁူမ်ႇလူမ်ႈပၼ်ၶဝ်လႄႈ သိုပ်ႇပၼ်ၼႃႈၵၢၼ်ၶဝ်ဝႆႉယူႇ ၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။